မိူဝ်ႈလႂ် ဝၼ်းၼိုင်ႈဝႆႉ ဢင်းၵိတ်ႉမႃးၼႆႉ မိူဝ်ႈလႂ် ဢမ်ႇလႅၼ်ႈၼႆ ပွၵ်ႈၼႆႉ ၵဝ်တေမႃးသွၼ်ၼႄမႂ်းလူးဢႃႈ။ ပေႃးၵဝ်သွၼ်ၼႆ မႂ်းတူၺ်းလီၼႃႈ။ လီလီသဵတ်ႈ သဵတ်ႈတမႅၼ်ႈ။ လီလီသဵတ်ႈ သဵတ်ႈတမႅၼ်ႈ။ Peace will come. Peace will come. ဢီး မၼ်းဢမ်ႇၸႂ်ႈ peace ၼႆႉ please ၼႆႉ။ Peace. ႁႃး သူပ်းမၼ်းၼႆႉၵေႃႈ လၢတ်ႈဢမ်ႇထုၵ်ႇ။ မၼ်းမေႃလၢတ်ႈပီႈ သူပ်းမၼ်းၼႆႉ လိၼ်ႉမၼ်းၼႆႉ ႁတ်းဢႃႈ ႁတ်းမၼ်းၼႆႉ မိူၼ်ႁတ်းၼွတ်ႈၼႃႇ။ ဢဝ်မႂ်ႇ ဢဝ်မႂ်ႇ။ Peace will come. Peace, peace, welcome, welcome. လၢတ်ႈပွၵ်ႈလဵဝ်ၵေႃႈ ပေႃးၵႃႈ မႂ်းလၢတ်ႈလၢႆပွၵ်ႈသင်ဢႃႈ။ ဢဝ် ၶေႃႈထီႉသွင် သိၵ်ႉ။ မႂ်းတေတူၺ်းၼႃႈၼႆႉ ၼႆႉ တူၺ်းၸဝ်ႈဢုၵ်ႉၼႆႉ မႂ်းတူၺ်းၸဝ်ႈဢုၵ်ႉၼႆႉ သိၵ်ႉ။ သိၵ်ႉ။ ဢိူဝ်ႈ သႅဝ်ႇဝႅၼ်ႇ။ သႅဝ်ႇဝႅၼ်ႇ။ ဢိူဝ်ႈ ဢဵတ်ႉ။ ဢဵတ်ႉ။ ဢိူဝ်ႈ ၼၢႆႇ။ ၼၢႆႇၼႆႉ။ ၼၢႆႇ။ ဢိူဝ်ႈ ၼၢႆႇ။ မႂ်းတေတူၺ်းၼႃႈၵဝ်ယင်းတိၵ်းတိၵ်းသင်ၼႆႉ တူၺ်းၸဝ်ႈဢုၵ်ႉၼႆႉ ႁဵၼ်း။ ႁဵၼ်း။ ဢိူဝ်ႈ သမူဝ်ႇၶိင်း ၼၼ်ႉသုတ်းထၢႆႉဢႃႈ။ ႁႃး။ မႂ်းတေႁႃသင်မႂ်းၼႆႉ တူၺ်းၼႂ်းၸဝ်ႈဢုၵ်ႉၼႆႉ မႂ်းႁႃယင်း သမူဝ်ႇၶိင်းၼႆႉ။ သမူဝ်ႇၶိင်း။ ဢိူဝ်ႈ ႁႃး။